မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်ၼႆႉၶႃႈၼေႃႈ။ ႁဝ်းၶႃႈႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈသူင်လဵပ်ႈႁဵၼ်း တၢင်းႁူႉတၢင်းႁၼ် ၸွမ်းၶႃႈ တီႈၶျွင်ႈယူႇထုပ်ႉၶႃႈ ၵႅဝ်ႈၸႂ်ၼႆႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၸွမ်းၵၼ်ၶႃႈ ၼႂ်းလၢႆးၵၢၼ်တၢင်းႁူႉတၢင်းႁၼ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေဢဝ်တၢင်းႁူႉၵႅမ်တူဝ် ၵဵဝ်ႇၵပ်းလွင်ႈ ၵၢၼ်ယူႇသဝ်း ၼႂ်းမိူင်းၶူင်းလေႃးၵလူင်ၼႆႉၼႆၶႃႈၼေႃႈ။ ၵူၼ်းႁဝ်းၶႃႈ ၵူႈၵေႃႉၵေႃႈ ပေႃးဝႃႈၵိူတ်ႇပဵၼ်ၵူၼ်းမႃးယဝ်ႉၼႆၵေႃႈ ၵၢၼ်တႃႇတေတႄႇၼႃႈႁိူၼ်းၼၼ်ႉဝႃႈၼႆ မၼ်းလွတ်ႈၽေးၼႆၶႃႈၼေႃႈ။ မီးၵမ်ႈဢေႇၵူၺ်းၼႆၶႃႈၼေႃႈ တီႈဢမ်ႇတႄႇၼႃႈႁိူၼ်းၼႆၶႃႈၼေႃႈ။ ၵမ်ႈၼမ်ၼမ်ၵေႃႈ ၵွပ်ႈပိူဝ်ႈဝႃႈမၼ်းၵူႈၵၼ်မႃးၼၼ်ႉၶႃႈၼေႃႈ။ မၢဝ်ႇလႄႈသၢဝ် လၢဝ်လႄႈၽႃႉၼႆၶႃႈၼေႃႈ။ ၵေႃႈမၼ်းၵိုၵ်းၵူႈၵၼ်မႃးၼႆၵေႃႈ ၽႂ်ၵေႃႈဢမ်ႇလွတ်ႈလႆႈၼႆၶႃႈၼေႃႈ။ ၵေႃႈတေလႆႈတႄႇၼႃႈႁိူၼ်းၵၼ် ႁင်းၽႂ်ႁင်းမၼ်းယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတႄႇၼႃႈႁိူၼ်းယဝ်ႉၼႆ ပေႃးဝႃႈ ႁဝ်းၶႃႈၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ႁဝ်းၶႃႈတေလႆႈႁဵတ်းၸွမ်းပၵ်းပိူင်တြႃးၼႆၶႃႈၼေႃႈ။ မၼ်းၵေႃႈတေမီးယူႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပုတ်ႉထၽြႃးပဵၼ်ၸဝ်ႈၵေႃႈႁေႃးဝႆႉ ပဵၼ်ၽၢႆႇပႃႇလိ ယဝ်ႉၵေႃႈ ၽူႈမီးပိင်ႇၺႃႇတၢင်းႁူႉၶဝ် သင်ႇၶႃႇၸဝ်ႈၶဝ် မႃးမႄးပိၼ်ႇပဵၼ်ၽၢႆႇတႆးၼႆၶႃႈၼေႃႈ။ ႁႂ်ႈႁဝ်းၶႃႈ ပေႃးပွင်ႇၸႂ်သေၵေႃႈ ယိပ်းတိုဝ်းၵႂႃႇၼႆၶႃႈၼေႃႈ။ ၵူၼ်းႁဝ်းၶႃႈ ၵူႈၵေႃႉၵေႃႉၶႃႈၼေႃႈ ဢမ်ႇဝႃႈၽႂ်ၼႆၶႃႈၼေႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵေႃႉၼႆၶႃႈၼေႃႈ။ ပေႃးသမ်ႉဝႃႈ ၵူၼ်းၵေႃႉၼၼ်ႉ မၼ်းမိူၵ်ႈမၼ်းလိူင်ႇၼႃႇသေတႃႉၵေႃႈယဝ်ႉၼႆၶႃႈၼေႃႈ ၼႂ်းၸႂ်မၼ်းတႄႉၵေႃႈ လိုၵ်ႉလိုၵ်ႉတႄႉၵေႃႈ မၼ်းၵေႃႈၶႂ်ႈၶိုၼ်ႈယႂ်ႇမိူၼ်ၵၼ်ယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပေႉတၢင်းမိူၵ်ႈ ၸႂ်မိူၵ်ႈမၼ်းၼႆၶႃႈၼေႃႈ။ မၼ်းမေႃပွႆႇဝၢင်းၸႂ်မိူၵ်ႈမၼ်းသေၵေႃႈ ႁဵတ်းၵႂႃႇတၢင်းဢမ်ႇလီပႅတ်ႈၼႆၶႃႈၼေႃႈ။ ၽႂ်ၶႂ်ႈယဝ်ႉၼႆၶႃႈၼေႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵေႃႉၼႆၶႃႈၼေႃႈ။ ပေႃးဝႃႈမင်ႇၵလႃႇ လွင်ႈၵတ်းယဵၼ်လီၼႆႉ ဢမ်ႇမီးၽႂ်ၼႆၶႃႈၼေႃႈ တီႈဢၼ်ဢမ်ႇၶႂ်ႈလႆႈ ဢမ်ႇၶႂ်ႈမီးၼႆၶႃႈၼေႃႈ။ မႃးၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း ၵဵဝ်ႇၵပ်းဝုတ်ႉတြႃးၼႆၶႃႈၼေႃႈ ၼႃႈၵၢၼ်တီႈၸဝ်ႈၽူဝ်လူဝ်ႇလႆႈႁဵတ်း မိူဝ်ႈပေႃးဝႃႈႁဝ်းၶႃႈတႄႇၼႃႈႁိူၼ်းမႃးၼႆၶႃႈၼေႃႈ ၼႃႈၵၢၼ်ဢၼ်တီႈၸဝ်ႈၽူဝ် တေလႆႈႁဵတ်း တေလႆႈၸွမ်းၼႆၶႃႈၼေႃႈ။ တွၼ်ႈတႃႇမေးႁဝ်းၼႆၶႃႈၼေႃႈ ပေႃးၶႃႈတႄႇၼႃႈႁိူၼ်းမႃးယဝ်ႉၼႆၵေႃႈ မေးႁဝ်း မေးႁဝ်း ဝႃႈၼႆ ၽႂ်ၵေႃႈယဝ်ႉၶႃႈၼေႃႈ ပေႃးဝႃႈဢမ်ႇႁၵ်ႉၵၼ်ၵေႃႈ ဢမ်ႇဢဝ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁၵ်ႉၵၼ်ဢဝ်ၵၼ် ပေႃးဝႃႈႁဝ်းၶႃႈမီးတြႃးႁူဝ်ၶေႃႈၼႆႉဝႆႉၼႆၵေႃႈ မၼ်းၵေႃႈတေဢမ်ႇပေႃးယိုၼ်းယၢဝ်းၼႆၶႃႈၼေႃႈ။ ပေႃးဢဝ်ၵၼ်ၵႂႃႇႁိုင်ယဝ်ႉၼႆၵေႃႈ ဢမဵဝ်းဝႃႈ မေႃႈလႄႈၵၢၵ်ႇ သၢၵ်ႇလႄႈတင်းၶူၵ်ႉၼႆၶႃႈၼေႃႈ မၼ်းၵေႃႈၸၢင်ႈတွႆႇၺႃးၵၼ်ၼႆၶႃႈၼေႃႈ။ ယဝ်ႉၵေႃႈ လိၼ်ႉလႄႈၶဵဝ်ႈ မၼ်းၸၢင်ႈၶူမ်းၺႃးၵၼ်ၼႆၶႃႈၼေႃႈ မၢင်မိူဝ်ႈပွၵ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈမီးဝႆႉ ထမ်ႇမတြႃးဢၼ်ၼႆႉၼႆၶႃႈၼေႃႈ။ ထမ်ႇမတြႃးဢၼ်ၼႆႉၵေႃႈ တေမီးယူႇႁႃႈၶေႃႈၼႆၶႃႈၼေႃႈ။ ပဵၼ်ထမ်ႇမတြႃး ၸဝ်ႈၽူဝ်ၼႆၶႃႈၼေႃႈ လူဝ်ႇလႆႈႁဵတ်းပၼ်ၼိူဝ်ၼၢင်းမေး ပေႃးဝႃႈႁဝ်းၶႃႈတႄႇၼႃႈႁိူၼ်းမႃးၼႆၶႃႈၼေႃႈ။ ၵၢၼ်တႄႇၼႃႈႁိူၼ်းဝႃႈၼႆ ၼိုင်ႈတႄႉ ႁဝ်းၶႃႈတေလႆႈယိူၼ်ႉၵၼ်ႈၼႆၶႃႈၼေႃႈ။ မီးသင်မႃးၵေႃႈ ႁဝ်းၶႃႈတေလႆႈယိူၼ်ႉၵၼ်ႈ ဢွၼ်တၢင်းၼႆၶႃႈၼေႃႈ။ ၵၢၼ်ယိူၼ်ႉၵၼ်ႈၼႆႉ လမ်ႇလွင်ႈတီႈသုတ်းၼႆၶႃႈၼေႃႈ။ ယိူၼ်ႉၵၼ်ႈၼႆႉၵေႃႈ ပေႃးၽၢႆႇပႃႇလိၵေႃႈ ႁွင်ႉဝႃႈ ၶၼ်ႇထီႇၼႆၶႃႈၼေႃႈ။ ၶၼ်ႇထီႇၵေႃႈ ဢဝ်မႃးၼႂ်း မင်ႇၵလႃႇသုတ်ႈ တီႈႁဝ်းၶႃႈၵႆႉထွမ်ႇၵၼ် ၽၢႆႇပႃႇလိၼႆၶႃႈၼေႃႈ။ ယမ်ႇမင်ႇၵလံ တတသႃႇႁိ ၸႃႇၵႃႇ ၸိူဝ်းၼႆႉၶႃႈၼေႃႈ။ ဢၼ်ႁဝ်းၶႃႈၵႆႉထွမ်ႇတြႃးမၼ်း တီႈမင်ႇၵလႃႇသုတ်ႈၼႆၶႃႈၼေႃႈ။ ပဵၼ်ၽၢႆႇတႆးမၼ်းၵေႃႈ မၼ်းပႃးယူႇၼႂ်းၼၼ်ႉၼႆၶႃႈၼေႃႈ။ ၶၼ်ႇထီႇၼႆၶႃႈၼေႃႈ လွင်ႈယိူၼ်ႉၵၼ်ႈၼႆၶႃႈၼေႃႈ။ ပေႃးၶႃႈယိူၼ်ႉၵၼ်ႈယဝ်ႉၼႆၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းထႅင်ႈၶႃႈၼေႃႈဝႃႈ ထမ်ႇမတြႃးႁႃႈၶေႃႈ ဢၼ်တီႈၸဝ်ႈၽူဝ် လူဝ်ႇလႆႈႁဵတ်းၸွမ်း တေလႆႈႁဵတ်းပၼ်ၼိူဝ်မေးႁဝ်းၼႆၶႃႈၼေႃႈ။ ႁႂ်ႈပေႃးတဵမ်ထူၼ်ႈ ယဝ်ႉၵေႃႈ ႁႂ်ႈပေႃးပဵၼ်ၼႃႈႁိူၼ်းယၢဝ်းၵႂႃႇၼႆၶႃႈၼေႃႈ။ ၼိုင်ႈၼႆႉ ႁွင်ႉၸိုဝ်ႈလီႁၵ်ႉၼႃႇၼႆၶႃႈၼေႃႈ။ ႁွင်ႉၸိုဝ်ႈလီႁၵ်ႉၼႃႇၼႆၶႃႈၼေႃႈ။ သွင် ယႃႇလၢတ်ႈၵႂႃႇၵႂၢမ်းမဝ်ၼႆၶႃႈၼေႃႈ။ သၢမ်ၵေႃႈ ယႃႇလႄႇၵူတ်ႉၽိတ်းၼၢင်းၼႆၶႃႈၼေႃႈ။ သီႇ ၶိူင်ႈၶွင်ဝၢင်းၼွပ်ႇယိုၼ်ႈ။ ႁႃႈ ႁႃပၼ်ၶူဝ်းလႅပ်ႈၼႃႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၼႃႈၵၢၼ်တႃႇၸဝ်ႈၽူဝ်ႁဵတ်းပၼ်ၼၢင်းမေး မီးႁႃႈပိူင်ၼႆၶႃႈၼေႃႈ။ ၶႃႈတေဢၢၼ်ႇၼႄထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈဢၢၼ်ႇၼႄယဝ်ႉၼႆၵေႃႈ တေမႃးသပ်းလႅင်းၼႄ ပဵၼ်ၶေႃႈပဵၼ်ၶေႃႈ ႁႂ်ႈပီႈၼွင်ႉၶႃႈ ပေႃးပွင်ႇၸႂ်ၵႂႃႇၼႆၶႃႈၼေႃႈ။ ၼိုင်ႈၼႆႉ ႁွင်ႉၸိုဝ်ႈလီႁၵ်ႉၼႃႇ။ သွင် ယႃႇလၢတ်ႈၵႂႃႇၵႂၢမ်းမဝ်။ သၢမ် ယႃႇလႄႇၵူတ်ႉၽိတ်းၼၢင်း။ သီႇ ၶိူင်ႈၶွင်ဝၢင်းၼွပ်ႇယိုၼ်ႈ။ ႁႃႈ ႁႃပၼ်ၶူဝ်းလႅပ်ႈၼႃႇ။ ၼႃႈၵၢၼ်တႃႇၸဝ်ႈၽူဝ်ႁဵတ်းပၼ်ၼၢင်းမေး မီးႁႃႈပိူင်ၼႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေမႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ၼိုင်ႈၼႆႉ ႁွင်ႉၸိုဝ်ႈလီႁၵ်ႉၼႃႇ။ ၵွပ်ႈသင်လႄႈ ႁဝ်းမႃးႁွင်ႉၸိုဝ်ႈလီႁၵ်ႉၼႃႇ၊ ၵွပ်ႈသင်လႄႈ ႁဝ်းသမ်ႉလူဝ်ႇႁွင်ႉၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈ မေးႁဝ်းၶႃႈၼေႃႈ၊ မေးႁဝ်းၼႆႉ တင်းႁဝ်းၼႆႉ ယူႇၸွမ်းၵၼ်ၵူႈဝၼ်းဝၼ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇႁွင်ႉၸိုဝ်ႈလီႁၵ်ႉၼႆ ဢၼ်မီးဝႃႈ ၵေႃႉၼႆႉၶႃႈ ၵေႃႉၼႆႉၵေႃႉ မႃးယူႇၸွမ်းၵၼ်ၼႆ ပေႃးဝႃႈလၢတ်ႈသဵင်ပေႃးလီၼႆၵေႃႈ မၼ်းၵေႃႈ ၸဵမ်ပိူၼ်ႈၸဵမ်ႁဝ်းၼၼ်ႉၶႃႈၼေႃႈ၊ မၼ်းၵေႃႈဢမ်ႇလီႁူၼၼ်ႉၶႃႈၼေႃႈ၊ ၵေႃႈၵႆႉၸၢင်ႈၽိတ်းမေႃးၵၼ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈႁွင်ႉၸိုဝ်ႈမေးႁဝ်းၼႆၶႃႈၼေႃႈဝႃႈ ပေႃးလၢတ်ႈတေႃႇၵေႃႈ လၢတ်ႈတေႃႇၵၼ်လီလီၼၼ်ႉၶႃႈၼေႃႈ။ ပေႃးႁွင်ႉၸိုဝ်ႈမေးၵေႃႈ သူဢိူဝ်ႈ ႁဵတ်းၼႆၼၼ်ႉၶႃႈၼေႃႈ၊ သူဢိူဝ်ႈ ႁၵ်ႉဢိူဝ်ႈ ႁဵတ်းၼႆၼၼ်ႉၶႃႈၼေႃႈ။ ၵေႃႈႁဝ်းၶႃႈၵေႃႈ ႁွင်ႉလီလီ သိုဝ်ႉပၼ်ၶွင်တွၼ်ႈၶွင်ၽၢၵ်ႇ ႁႂ်ႈမၼ်းပေႃးပဵၼ်တီႈမၢႆတွင်း ၼႆသေ ၸၵ်းၵႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈမေးႁဝ်းၶႃႈႁၼ်ၼႆၵေႃႈ ပေႃးဝႃႈမေးႁဝ်းၶႃႈလႆႈႁပ်ႉၼႆၵေႃႈ မၼ်းၵေႃႈတေၸူမ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မီးယူႇႁႃႈၶေႃႈၼႆၶႃႈၼေႃႈ။ ပီႈၼွင်ႉၶႃႈ ၸႃႉတီႈၼႃႈႁိူၼ်းယဝ်ႉၼႆၵေႃႈ ၸၢမ်းတူၺ်းၼႆၶႃႈၼေႃႈ။ ၸႃႉပႆႇလႆႈတီႈၼႃႈႁိူၼ်းၼႆၵေႃႈ မၼ်းၵေႃႈဢမ်ႇလွတ်ႈၼၼ်ႉၶႃႈၼေႃႈ။ ပေႃးတီႈၼႃႈႁိူၼ်းမႃးၵေႃႈ တေလႆႈႁဵတ်းယူႇၼႆၶႃႈၼေႃႈ။ ၵေႃႈၽိုၵ်းဝႆႉၼႆၶႃႈၼေႃႈ၊ ႁူႉဝႆႉၵေႃႈလီယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ထမ်ႇမတြႃးႁႃႈၶေႃႈ ပုတ်ႉထၽြႃးပဵၼ်ၸဝ်ႈၶႃႈ ႁေႃးဝႆႉပၼ် တွၼ်ႈတႃႇႁဝ်းၶႃႈ ပဵၼ်ၵူၼ်းႁိူၼ်းၵူၼ်းယေးၼႆၶႃႈၼေႃႈ၊ တေလႆႈႁဵတ်းတိုဝ်းၵမ်ၸွမ်းၼႆၶႃႈၼေႃႈ။ ပဵၼ်ဝတ်ႉတြႃး တွၼ်ႈတႃႇၼႃႈၵၢၼ်ၸဝ်ႈၽူဝ် တေလႆႈႁဵတ်းပၼ်ၼၢင်းမေးၶႃႈၼေႃႈ။ ပေႃးဝႃႈမႃးထႅင်ႈပၢတ်ႈၼႃႈၼႆၵေႃႈ မီးထႅင်ႈၼႆၶႃႈၼေႃႈ၊ တွၼ်ႈတႃႇၼၢင်းမေးႁဵတ်းပၼ်ၸဝ်ႈၽူဝ် မီးသင်လၢႆလၢႆၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ ႁေႃးဝႆႉၼႆႉ မၼ်းၸေးၼႃႇၼႆၶႃႈၼေႃႈ။ ၸိူင်ႉၼႆဝႃႈ မီးၸဝ်ႈၽူဝ်လၢႆလၢႆၵူၺ်း ၼႃႈၵၢၼ်ၸဝ်ႈၽူဝ်လၢႆလၢႆၵူၺ်း တေလႆႈႁဵတ်းပၼ်ၼၢင်းမေး ဢမ်ႇၸႂ်ႈၶႃႈၼေႃႈ။ မီးထႅင်ႈၼႆၶႃႈၼေႃႈ တီႈၼၢင်းမေး တေလႆႈႁဵတ်းပၼ်ၸဝ်ႈၽူဝ် ၸၵ်းၵႃႈၸိူင်ႉၼႆၶႃႈၼေႃႈ။ မီးထႅင်ႈ တႆးၵေႃႉလူဝ်ႇႁဵတ်းပၼ် ၼိူဝ်ၵေႃႉသႄႈဝႃႈ၊ ပေႃႈလဵင်ႉလူဝ်ႇႁဵတ်းပၼ် ၼိူဝ်လုၵ်ႈလဵင်ႉဝႃႈ၊ ယဝ်ႉၵေႃႈ ပေႃႈမႄႈလူဝ်ႇႁဵတ်းပၼ် ၼိူဝ်လုၵ်ႈလၢင်းဝႃႈ၊ လုၵ်ႈလၢင်းလူဝ်ႇႁဵတ်းပၼ် ၼိူဝ်ပေႃႈမႄႈ ၸၵ်းၵႃႈၸိူင်ႉၼႆ မီးၸေးၼႃႇၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ ႁေႃးဝႆႉပၼ်ၼႆၶႃႈၼေႃႈ၊ သင်ႇသွၼ်ႁဵတ်းဝႆႉပၼ်။ ပေႃးဝႃႈႁဝ်းၶႃႈႁဵတ်းၸွမ်းၵႂႃႇၼႆၵေႃႈ တေမီးမင်ႇၵလႃႇလီၶိုၼ်ႈမႃးၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်တၢင်းႁူႉတၢင်းႁၼ်ထမ်ႇမတြႃး ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁူႉၵႅမ်တူဝ်ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ပေႃးဝႃႈလႆႈမႃးတူၺ်းယဝ်ႉၼႆၵေႃႈ လဵပ်ႈႁဵၼ်းတွင်းဝႆႉသေၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶျွင်ႈၶႃႈ တီႈၶျွင်ႈယူႇထုပ်ႉ ၵႅဝ်ႈၸႂ်ၼႆၶႃႈၼေႃႈ။ ပေႃးဝႃႈတိတ်းတၢမ်းယဝ်ႉၼႆၵေႃႈ တဵၵ်းပၼ်ပၢႆးႁိင်ႇဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉၶႃႈ တဵၵ်းပၼ်ႁိင်ႇၼႆၵေႃႈ ပေႃးဝႃႈၶႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းမႃးမိူဝ်ႈလႂ်ၵေႃႈ တေၵႂႃႇပေႃႇတီႈပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈလဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ တႃႇဝၼ်းၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။